သုင်ၶႃႈ ႁဝ်းၶႃႈမႃးလဵပ်ႈႁဵၼ်း တသမၵဵင်း တီႇသီႇမႄႇ ၼမ်ႇပႃႇ ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းတီႈ ဢၼ်ၶဝ်ႁွင်ႉဝႃႈ တတ်းသိၼ်ၵႃႈၶၼ်တီႈၼင်ႈ ၼေႇယႃႇလႆႈတၢမ်ႇၽူဝ်းၼၼ်ႉၶႃႈၼႃႇၼေႃႈ။ ၶႃႈ ပေႃးၶႃႈမႃးတူၺ်းၵၼ်ၼႆ ႁဝ်းၶႃႈတေႁဵတ်းလွၵ်းၵၼ်ၼႆၶႃႈၼေႃႈ။ တီႈတသမၼႆႉ ႁဝ်းၶႃႈတေသႂ်ႇတူဝ်ၸုတ်ႇၵၼ်ၼႆၶႃႈၼေႃႈ။ တူဝ်ၸုတ်ႇမိူၼ်ၵၼ်ၼႆ ပေႃးတၢင်းၼႃႈၸုတ်ႇၼႆ မၼ်းတေႁွင်ႉဝႃႈ ၶုၼႆၶႃႈၼေႃႈ။ ၶုၼႆ မၼ်းတေမီးၵႃႈၶၼ်ၼိုင်ႈၼႆၶႃႈ။ ဢေႃႈ ၶု ပေႃးၼႂ်းလၵ်းသိပ်းသႄႇၼႆ ၵႃႈၶၼ်မၼ်းတေမီး 10 ၼၼ်ႉၶႃႈၼႃႇၼေႃႈ။ ပေႃးၼႂ်းလၵ်းပၢၵ်ႇၼႆ ၵႃႈၶၼ်မၼ်းတေမီး 100 ၼႆၶႃႈၼေႃႈ။ ပေႃးၶႃႈမႃးတူၺ်း ဢၼ်ၸုတ်ႇၼႆႉသေလႄႈ တၢင်းလင်ၸုတ်ႇၶႃႈၼႃႇၼေႃႈ။ ပေႃးတၢင်းလင်ၸုတ်ႇၼႆႉ မၼ်းတေဢမ်ႇတႄႇတီႈၶုၶႃႈၼေႃႈ၊ မၼ်းပဵၼ်သႄႇၶႃႈၼႃႇ၊ သႄႇသဵၵ်ႈပၢႆးၼႆၶႃႈၼေႃႈ။ ပေႃးဝႃႈသႄႇသဵၵ်ႈပၢႆးၼႆ မၼ်းတေၶႂ်ႈၸႂ်ႉဝႃႈ 10 ပုၼ်ႈ 1 ပုၼ်ႈၼႆၶႃႈ။ ဢေႃႈ 10 ပုၼ်ႈ 1 ပုၼ်ႈၼႆၶႃႈ။ ပေႃးဝႃႈယႃႇသဵၵ်ႈပၢႆးၼႆ ၶဝ်တေၸႂ်ႉ 100 ပုၼ်ႈ 1 ပုၼ်ႈၼႆၶႃႈ။ ဢေႃႈ ပေႃးဝႃႈထွင်ႇသဵၵ်ႈပၢႆးၼႆ ၶဝ်တေၸႂ်ႉ 1000 ပုၼ်ႈ 1 ပုၼ်ႈၼႆၶႃႈ။ ဢေႃႈ ဢေႃႈၶႃႈ ပေႃးၶႃႈမႃးတူၺ်းတီႈလၵ်းပၢၵ်ႇၼႆ ၵႃႈၶၼ်မၼ်းမီး 100 ၼႆၶႃႈၼေႃႈ။ 100 ၼိုင်ႈၵေႃႈၶႃႈ 100။ ပေႃးလၵ်းသိပ်းၼႆ ၵႃႈၶၼ်မၼ်းတေမီး 10 လၵ်းၼိုင်ႈ လၵ်းၶု ၵႃႈၶၼ်မၼ်းတေမီးၼိုင်ႈၼႆၶႃႈၼေႃႈ။ ၵႃႈၼႆႉပဵၼ်ၸုတ်ႇၼႆၶႃႈၼေႃႈ။ ပေႃး 10 ပုၼ်ႈ 1 ပုၼ်ႈၼႆ ပေႃးႁဝ်းမႃးၸႅၵ်ႇတူၺ်း မၼ်းတေမီးၵႃႈၶၼ်ၵႃႈႁိုဝ်ၼႆ တေမီး 0.1 ၼႆၶႃႈၼေႃႈ။ ပေႃးဝႃႈ 100 ပုၼ်ႈ 1 ပုၼ်ႈၼႆ မၼ်းတေမီး 0.01 ၼႆၶႃႈၼေႃႈ။ ပေႃးၶႃႈဢဝ် 1 လႄႈ ၸႅၵ်ႇၸွမ်း 1000 ၼႆ မၼ်းတေလႆႈ 0.001 ၼႆ သိုပ်ႇၵႂႃႇ မၼ်းတေမီး တၢင်းသဵၵ်ႈပၢႆးၼႆၶႃႈၼေႃႈ။ တၢင်းၼႃႈၼႆႉၵေႃႈ တေမီးသိုပ်ႇၵႂႃႇထႅင်ႈ တေမီးထွင်ႇၼၼ်ႉၶႃႈၼေႃႈ။ ၶႃႈမႃးသိုပ်ႇလဵပ်ႈႁဵၼ်းတူၺ်း လၢႆးၸႂ်ႉမၼ်းၶႃႈၼေႃႈ။ 132.546 ၼႆၶႃႈၼေႃႈ။ ဢွၼ်တၢင်းသုတ်း ၶႃႈမႃးတူၺ်းတူဝ်ၼပ်ႉၼိုင်ႈၼႆၶႃႈ။ ၼိုင်ႈၼႆႉ မၼ်းမီးတီႈလၵ်းပၢၵ်ႇၶႃႈၼေႃႈ။ ၶု သႄႇ ယႃႇ ၼေႃႈ ပဵၼ်လၵ်းပၢၵ်ႇလႄႈ ၶႃႈဢဝ် ၼိုင်ႈၼႆႉ မႃးၵုၼ်းၸွမ်း 100 ၼႆၶႃႈ။ ဢေႃႈ 100 ထႅမ် သၢမ် တူဝ်ၼပ်ႉသၢမ် မီးၼႂ်းလၵ်းသိပ်းၼႆၶႃႈၼေႃႈ။ သႄႇ ၼေႇယႃႇ လႄႈ ႁဝ်းၶႃႈဢဝ်သၢမ်ၼႆႉ မႃးၵုၼ်း 10 ၼႆၶႃႈ။ ဢေႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈသိုပ်ႇထႅမ်ထႅင်ႈ သွင်ၼႆႉ ယွၼ်ႉပိူဝ်ႈမီးဝႆႉလၵ်းၼိုင်ႈၼႆ ႁဝ်းၶႃႈဢဝ် သွင်ၼႆႉ ၵုၼ်းၸွမ်း ၼိုင်ႈၼႆၶႃႈ။ သိုပ်ႇထႅမ်ထႅင်ႈၶႃႈ ထႅမ် တၢင်းလင်ၸုတ်ႇၶႃႈ။ တူဝ်ၼပ်ႉႁႃႈၼႆႉ မၼ်းမီးတၢင်းလင်ၸုတ်ႇဢေႃႈၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈႁွင်ႉဝႃႈ သႄႇသဵၵ်ႈပၢႆးၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈဢဝ်တူဝ်ၼပ်ႉႁႃႈၼႆႉ ၵုၼ်းၸွမ်း သႄႇသဵၵ်ႈပၢႆးၼႆႉ ပဵၼ် 10 ပုၼ်ႈ 1 ပုၼ်ႈၼႆၶႃႈၼေႃႈ။ ဢေႃႈၶႃႈ သိုပ်ႇထႅမ်ထႅင်ႈ ႁႃႈယဝ်ႉမႃး တူဝ်ၼပ်ႉသီႇၶႃႈၼေႃႈ။ သီႇၼႆႉ မီးတီႈ ယႃႇသဵၵ်ႈပၢႆးၼႆ ႁဝ်းၶႃႈမႃးၵုၼ်းၸွမ်း ယႃႇသဵၵ်ႈပၢႆးလႄႈ 100 ပုၼ်ႈ 1 ပုၼ်ႈၼႆၶႃႈ။ သိုပ်ႇထႅမ်ထႅင်ႈ ႁူၵ်း ၵုၼ်းၸွမ်း ႁူၵ်းၼႆႉ မီးတီႈထွင်ႇသဵၵ်ႈပၢႆးၶႃႈၼေႃႈ။ သႄႇသဵၵ်ႈပၢႆး ယႃႇသဵၵ်ႈပၢႆး ထွင်ႇသဵၵ်ႈပၢႆးၼႆ ႁဝ်းၶႃႈမႃးၵုၼ်းၸွမ်း 1000 ပုၼ်ႈ 1 ပုၼ်ႈၼႆၶႃႈၼေႃႈ။ မႃးသိုပ်ႇၼပ်ႉတူၺ်းၶႃႈၼေႃႈ။ 100 ၵုၼ်းၼိုင်ႈၼႆ တေလႆႈ 100 ၼႆၶႃႈ။ ထႅမ် 10 ၵုၼ်းသၢမ် တေလႆႈ 30 ၼႆၶႃႈ။ ထႅမ် သွင် ၵုၼ်းၼိုင်ႈၼႆ တေလႆႈ သွင် ၼႆၶႃႈၼေႃႈ။ ႁႃႈ ၵုၼ်းၸွမ်း 10 ပုၼ်ႈ 1 ပုၼ်ႈၼႆ တေလႆႈ 10 ပုၼ်ႈ 5 ပုၼ်ႈၼႆၶႃႈ။ ဢေႃႈ 10 ပုၼ်ႈ 5 ပုၼ်ႈၼေႃႈ။ ႁႃႈ ၵုၼ်းၼိုင်ႈၵေႃႈလႆႈႁႃႈ တၢင်းတႂ်ႈႁႃႈၼႆႉ မီးဝႆႉၼိုင်ႈၶႃႈၼေႃႈ။ ၼိုင်ႈ ၵုၼ်း 10 ၵေႃႈလႆႈ 10 ၼႆၶႃႈၼႃႇၼေႃႈ။ ဝႆႉႁဝ်းၶႃႈမႃးသိုပ်ႇထႅမ်ထႅင်ႈ သီႇ ၵုၼ်းၸွမ်း 100 ပုၼ်ႈ 1 ပုၼ်ႈၼႆ တေလႆႈ 100 ပုၼ်ႈ 4 ပုၼ်ႈၼႆၶႃႈ။ ဢေႃႈ ထႅမ် ႁူၵ်း ၵုၼ်းၸွမ်း 1000 ပုၼ်ႈ 1 ပုၼ်ႈၼႆ တေလႆႈ 1000 ပုၼ်ႈ 6 ပုၼ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈဢဝ်တူဝ်တဵမ်ၼႆႉမႃးထႅမ်ၵၼ်ၶႃႈၼေႃႈ။ 100 လႄႈ 30 လႄႈ 32 ထႅမ်ၵၼ်လႆႈ 132 ၼႆၶႃႈၼေႃႈ။ ထႅမ် တၢင်းလင်သၢမ်တူဝ်ၼႆႉ မၼ်းပဵၼ်တူဝ်သုၼ်ႇၶႃႈ။ ပေႃးၶႃႈတေၸႂ်ႉတူဝ်သုၼ်ႇထႅမ်ၵၼ်ၼႆ ႁဝ်းၶႃႈလူဝ်ႇတူၺ်း တူဝ်မႄႈသုၼ်ႇမၼ်းၼႆႉ မိူၼ်ၵၼ်ၶႃႈၼေႃႈ။ ၼႆႉပဵၼ်တူဝ်မႄႈသုၼ်ႇ 10 ၼႆႉပဵၼ်တူဝ်မႄႈသုၼ်ႇ 100 ၼႆႉပဵၼ်တူဝ်မႄႈသုၼ်ႇ 1000။ ၼင်ႇႁိုဝ်တၢင်းလင်သၢမ်တူဝ်သုၼ်ႇၼႆႉ တေထႅမ်ၵၼ်လႆႈၼႆ ႁဝ်းၶႃႈလူဝ်ႇလၢႆႈႁႂ်ႈတၢင်းတႂ်ႈမၼ်းၼႆႉ ပဵၼ် 1000 မိူၼ်ၵၼ်ၶႃႈၼေႃႈ။ ပေႃးၼၼ် ႁဝ်းၶႃႈ 10 ၼႆႉ ပေႃးၶႂ်ႈလၢႆႈပဵၼ် 1000 ၼႆ ႁဝ်းၶႃႈလူဝ်ႇၵုၼ်းၸွမ်း 100 ၼႆၶႃႈ။ ပေႃးႁဝ်းၶႃႈဢဝ် 10 ၵုၼ်း 100 ၼႆ မၼ်းတေလႆႈ 1000 ဢႃႈၶႃႈလူးၼေႃႈ။ 100 ပေႃးတူဝ်တၢင်းတႂ်ႈၵုၼ်း 100 ၼႆ တၢင်းၼိူဝ်ၼႆႉၵေႃႈ လူဝ်ႇၵုၼ်းၸွမ်း 100 ႁႂ်ႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးသိုပ်ႇၵုၼ်းတူၺ်း ႁႃႈ ၵုၼ်းၸွမ်း 100 ၼႆ တေလႆႈ 500 ၼႆၶႃႈၼေႃႈ။ တၢင်းတႂ်ႈၼႆႉပဵၼ် 1000 ဢႃႈၶႃႈၼေႃႈ။ 1000 ႁဝ်းၶႃႈသိုပ်ႇထႅမ်ထႅင်ႈ ၶႃႈၼႆႉ ႁဝ်းၶႃႈမႃးတူၺ်း 100 ပုၼ်ႈ 4 ပုၼ်ႈၼႆၶႃႈၼေႃႈ။ 100 ပုၼ်ႈ 4 ပုၼ်ႈၼႆႉၵေႃႈ တွၼ်ႈၼင်ႇၼၼ်ၶႃႈ ႁဝ်းၶႃႈတေလၢႆႈႁႂ်ႈတူဝ်တၢင်းတႂ်ႈမၼ်းၼႆႉ ပဵၼ်ႁၢင်ႈၼႆ ပဵၼ် 1000 ၶႃႈၼေႃႈ။ ပေႃးၶႂ်ႈလၢႆႈတူဝ်ပဵၼ် 1000 ႁဝ်းၶႃႈလူဝ်ႇၵုၼ်းၸွမ်း 10 ၼႆဢေႃႈ။ ပေႃးတူဝ်တၢင်းတႂ်ႈၵုၼ်း 10 တၢင်းၼိူဝ်ၵေႃႈ ၵုၼ်းၸွမ်း 10 ႁႂ်ႈၼႆၶႃႈ။ ပေႃးၼၼ် ႁဝ်းၶႃႈသိုပ်ႇၸႅၵ်ႇတူၺ်းၶႃႈ။ 4 ၵုၼ်း 10 ၼႆ တေလႆႈ 40 ၼႆၶႃႈၼေႃႈ။ 100 ၵုၼ်း 10 ၼႆ တေလႆႈ 1000 ၼႆၶႃႈ။ ထႅမ်ၸွမ်း တူဝ်တၢင်းလင်ၼႆႉ ၵိုတ်းဝႆႉထႅင်ႈ 1000 ပုၼ်ႈ 6 ပုၼ်ႈ ႁဝ်းၶႃႈဢမ်ႇလူဝ်ႇလၢႆႈဢဝ်ၶႃႈၼေႃႈ။ ၼႆႉပဵၼ် 1000 ပုၼ်ႈ 6 ပုၼ်ႈ ၼႆၶႃႈ။ 132 ၼႆႉပဵၼ်တူဝ်တဵမ် ဢပျေႉၵိင်းၶႃႈၼႃႇၼေႃႈ။ ႁဝ်းၶႃႈၶိုၼ်းမႄးဢဝ်သုၼ်ႇတၢင်းလင်သၢမ်ဢၼ်ၼႆႉ မႃးထႅမ်ၵၼ်ၶႃႈၼေႃႈ။ တူဝ်မႄႈသုၼ်ႇမၼ်းမိူၼ်ၵၼ်တင်းမူတ်းၶႃႈၼေႃႈ။ 1000 1000 ပေႃးႁဝ်းၶႃႈၶိုၼ်းထႅမ်ၵၼ် 500 ထႅမ် 40၊ 540 ထႅမ်ၸွမ်း 6 ၼႆၵေႃႈ တေလႆႈ 546 ၼႆၶႃႈၼေႃႈ။ ပေႃးၶႃႈၶိုၼ်းမႄးဢဝ်မႃး ႁုပ်ႈလေႃးၵၼ် ထႅမ်လေႃးၵၼ်ၼႆ မၼ်းတေလႆႈ 132 လႄႈ တူဝ်တၢင်းတႂ်ႈပဵၼ် 1000၊ တူဝ်တၢင်းၼိူဝ်ပဵၼ် 546 ၼႆၶႃႈၼေႃႈ။